မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈၼႃႈ ၽူႈပၼ်ႁႅင်းၶဝ်။ ၶလိပ်ႉၼႆႉၵေႃႈ ၶႃႈတေမႃးၽိုၵ်းလၢတ်ႈ ၵႂၢမ်းဢင်းၵိတ်ႉ တႃႇၸႂ်ႉတိုဝ်း ၵူႈဝၼ်းၵေႃႈလီ ၵဵဝ်ႇၵပ်းလူၺ်ႈလွင်ႈပွႆးလွင်ႈလၢမ်းၵေႃႈလီၶႃႈၼေႃႈ။ သင်ဝႃႈၶႃႈလၢတ်ႈဢမ်ႇပေႃးမႅၼ်ႈ ဢမ်ႇပေႃးၶႅမ်ႉလႅပ်ႈ ပေႃးၼႆၸိုင် ယွၼ်းၼွမ်းသူၸဝ်ႈတင်းလၢႆၼႆႉၶႃႈၼေႃႈ။ ယွၼ်ႉဝႃႈၶႃႈၵေႃႈ ဢမ်ႇပႆႇလၢတ်ႈ ပႆႇယၢမ်ႈလၢတ်ႈသေပွၵ်ႈၼႆ တိုၵ်ႉႁႃလၢတ်ႈသွင်ၶလိပ်ႉ တင်းၶလိပ်ႉၼႆႉဝႆႉၼႆႉၶႃႈၼႃႈ။ ၶႃႈတေၽိုၵ်းလၢတ်ႈၼႆႉၶႃႈၼေႃႈ။ Fast table and ceremony. Fast table and ceremony. ပွႆးလၢမ်းလႄႈ ပွႆးၽိင်ႈထုင်းၼႆႉၶႃႈၼႃႈ။ Shan New Year. Shan New Year. ပွႆးပီမႂ်ႇတႆးၼႆႉၶႃႈၼေႃႈ။ Wuthering Festival. Wuthering Festival. ပွႆးသွၼ်ႈၼမ်ႉၼႆႉၼႃႈ။ Balloon Festival. Balloon Festivals. ပွႆးႁူင်းၾႆးမိၼ်။ Festival of Lights. Festival of Lights. ပွႆးလူႇၾႆး။ Wedding ceremony. Wedding ceremony. ပွႆးပၢင်ၶႅၵ်ႇ။ Engagement ceremony. Engagement ceremony. ပွႆးမတ်ႉမၢႆၼႆႉၶႃႈၼေႃႈ။